ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိမႃႇတိၵႃႇ ဢသုရႃႇ တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႈဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်ႉ ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ တႃႇႁဝ်းတူၺ်းၵွၼ်ႇ ယႃႇႁွၼ်ႇဢုပ်ႇလူင် တႃႁဝ်းဢမ်ႇၸႅင်ႈ ဢုပ်ႇထႅင်ႈပဵၼ်လူမ်း တႃတူၺ်းတႂ်ႈ ၸႂ်ဝူၼ်ႉသုင် တႃလမ်ႁၼ်ငိုၼ်းၽိူၵ်ႇ ၸၢင်ႈမိူၵ်ႈႁၢႆႉတေႃႇၵၼ် တႃၽိတ်းဝႃႈၸၢမ်းၵၢမ်ႇ တႃႉၶၢမ်ႇသုမ်ႇလၢႆလၢႆ။ တႃႇပိူၼ်ႈတေလူႉၼၼ်ႉ မၼ်းဢမ်ႇၸႂ်ႈပုၼ်ႈႁဝ်းလီ။ တႃႇႁဝ်းတေလီၼႆႉ ယႃႇဝႆႉႁႂ်ႈပိူၼ်ႈလႆႈလူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႉ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၸႃႇၵႃႇ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ မဝ်ႇၵႃႉ ၵဵဝ်ႇၸႃႉ ၵူမ်ႈၵွမ်ႈ ၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပႃးၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆ မိူဝ်ႈၼႆႉ ပဵၼ်လိူၼ် 8 တုတိယ မႂ်ႇၶိုၼ်ႈ 15 ၶမ်ႈ လိူၼ် 8 မူၼ်းဝၼ်းၶဝ်ႈဝႃႇ ဢၼုမေႃးတၼႃႇ သႃႇထု ၸွမ်းၵူႈၸဝ်ႈၵူႈပႃး ႁူပ်ႉထူပ်းၺႃးၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၵေႃႈ တေငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမႃး ၶတ်းၸႂ်ၵျူဝ်းၸႃး ႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢမျႃး တင်းမူတ်းတင်းသဵင်ႈၶႃႈ ႁႂ်ႈလႆႈမီးၽွင်းယၢမ်း ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈ တီႈယၢမ်းၽိတ်းပိူင်ႁိူင်း ၵိူင်းမိူၵ်ႈလိူင်ႇတေႃႇၵၼ် ဢမ်ႇဝႃႈလွင်ႈၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၼင်ႇႁိုဝ်ႁဝ်းၶႃႈ တၢင်းတီႈပဵၼ်ဢၵုသူဝ်ႇ ဢမ်ႇႁႂ်ႈလႆႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ တၢင်းဝူၼ်ႉတၢင်းႁဵတ်းႁၢင်ႈသၢင်ႈ ပွင်ႇလွင်ႈလႂ်ၵေႃႈယဝ်ႉ ပေႃးလႆႈပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈ တေႃႇတူဝ်ႁဝ်းၵေႃႈယဝ်ႉ တေႃႇၵူၼ်းၼႂ်းၼႃႈႁိူၼ်းၵေႃႈယဝ်ႉ တေႃႇပီႈတေႃႇၼွင်ႉ တေႃႇမိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ တႃႇႁဝ်းတေယူႇၵႂႃႇၵိၼ်ၵႂႃႇသိုပ်ႇၵႂႃႇ ၼႂ်းမိူင်းၵူင်းၵၢင် ဢဝ်ၵုသူဝ်ႇၽွၼ်းလီ ထွင်ႇပိူင်ပၼ် သဵၼ်ႈတၢင်းသၢႆတၢင်း မဝ်ႇၵႃႉၵျူဝ်းၸႃး ၶႂၢင်းၽႃႈပၼ်ယဝ်ႉၵေႃႈ မၼ်းတေပဵၼ်ပုၼ်ႈၽွၼ်းလီ တေႃႇတူဝ်ၽႂ်ၸႂ်မၼ်းၶႃႈ။ ၶတ်းၸႂ်ၵျူဝ်းၸႃးၶႃႈ။ ၶႂၢင်းၽႃႈမႃးပဵၼ်ပၢၵ်ႇပၢတ်ႇ ႁဵင်ပၢတ်ႇယဝ်ႉၼႆၵေႃႈ တေဢဝ်ၼႆႉၵႂႃႇၵေႃႈ ယႃႇပေလႆႈႁႂ်ႈလႆႈၽိတ်းပိူင်ႁိူင်းၵိူင်း မိူၵ်ႈလိူင်ႇတေႃႇၵၼ်သေလႄႈ ႁႂ်ႈလႆႈပႆၼႂ်းသဵၼ်ႈတၢင်း မႁႃႇမဵတ်ႉတႃႇယႂ်ႇလူင် လႆႈႁဵတ်းဢၢင်ႈသၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇ ဢမ်ႇဝႃႈတႃႇၼ ဢမ်ႇဝႃႈသီႇလ ဢမ်ႇဝႃႈၽႃႇဝၼႃႇ ၶႅမ်ႉလီၼႃႇ တႃႇၼႂ်းၸၢတ်ႈပၢၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈႁပ်ႉၶၢမ်ႇ လႆႈၸႂ်ႉၸၢမ်းဢဝ်ၵုသူဝ်ႇၽွၼ်းလီ တူဝ်ၽႂ်ၸႂ်မၼ်းၶႃႈ။ ၽူႈလႂ်ႁဵတ်းၽူႈၼၼ်ႉလႆႈ ၽူႈလႂ်ၶႆႈၽူႈၼၼ်ႉၵေႃႈတေၺႃး ၽူႈလႂ်ၵျူဝ်းၸႃး ၽူႈၼၼ်ႉၵေႃႈတေလႆႈၸဵဝ်းဢွင်ႇ ပွင်ႇဝႃႈ ပိတ်ႉၸုပၼ်ႇၵေႃႈ လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ဢမ်ႇတူၵ်းယၢပ်ႇတူၵ်းၵိၼ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ လႆႈၵႂႃႇႁဵတ်းဢၢင်ႈသၢင်ႈပွင်ၶႃႈ။ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁၼ်လုၵ်ႈလၢၼ်ပီႈၼွင်ႉတႆး လႆႈၼုင်ႈၶူဝ်းတႆး ယုမ်ႉယုမ်ႉယၢႆႉယၢႆႉ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ၵေႃႈႁၵ်ႉတွႆႇၶႅၼ်ၵၼ် ႁဵတ်းၵၢၼ်လီ ၵွင်မူးၵုသူဝ်ႇ ဢၼုမေႃးတၼႃႇ သႃႇထု ၸွမ်းၵၼ်ၶႃႈ။ ႁဝ်းၶႃႈၵေႃႈ ၸွႆႈၵၼ်ဝႆႈၽြႃး ၽွမ်ႉၽဵင်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ၸိူဝ်းၸလႆႈႁပ်ႉၶၢမ်ႇ ဢုပေႃးသထသီႇလပႅတ်ႇပႃး ဝႆႈၽြႃးၸွမ်းၵၼ်လႆႈ။ ၵူၺ်းၼႃႇဝႃႈ ၽွင်းယၢမ်းမိူဝ်ႈႁဝ်းၶႃႈ ထၢပ်ႇထႅင်ႈပိၼ်ႇၸသီႇလႁႃႈပႃး ႁႂ်ႈၶျႃႉမိုဝ်းလူင်းသေလႄႈ ထွမ်ႇယိၼ်းၸွမ်းၵၼ်လႆႈယူႇၶႃႈ။ ၸိူဝ်းၸၵျၢင်ႉၵမ်ၼပ်ႉယမ်ယူႇၼႂ်း ဢုပေႃးသထသီႇလပႅတ်ႇပႃး သိၼ်ပႅတ်ႇသဵၼ်ႈ တီႈယိူၼ်ႉၶဝ်ႈၶမ်ႈ တီႈယူႇၼႂ်း ပိူၼ်ႈႁွင်ႉဝႃႈ ၶၢမ်ႇသိၼ်ပႅတ်ႇယဝ်ႉ ယိူၼ်ႉၶဝ်ႈၶမ်ႈယဝ်ႉ ႁဝ်းၶႃႈၵျၢင်ႉၵမ်ၼပ်ႉယမ် မိူၼ်ၼင်ႇႁဝ်းလႆႈၼွၼ်းၵၢၼ်ႉၼွၼ်းၵျွင်း ႁဝ်းလႆႈႁပ်ႉၶၢမ်ႇတုင်းသုင်းသွင်ႇဢဝ် သိၼ်ပႅတ်ႇသဵၼ်ႈ ယိူၼ်ႉၶဝ်ႈၶမ်ႈယဝ်ႉၼႆၵေႃႈ သိၼ်ႁႃႈ ႁဝ်းဢမ်ႇလူဝ်ႇၶၢမ်ႇၸွမ်း ႁဝ်းၵေႃႈၶျႃႉမိုဝ်းလူင်း ထွမ်ႇယိၼ်းၸွမ်းၵၼ်လႆႈၶႃႈ။ ထွမ်ႇတဵဝ်းငဝ်း ထွတ်ႈထိုင်ပၢႆ ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵျၢမ်ႇ ပဵၼ်ၵၢင်ႇ တုၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျၢတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉၶဝ်ႇ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်ႈတင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢင်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပိၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶၢမ်ႇမိုဝ်းသိပ်းၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၸွမ်း။ ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈၶႃႈ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢလူဝ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈၼေႃႈ။ ႁဝ်းၶႃႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ႁဝ်းၶႃႈဢမ်ႇၶႂၢင်ႉၽႃႈ ၵဵဝ်ႇလူၺ်ႈလွင်ႈတႃႇၼ သီႇလ ၽႃႇဝၼႃႇ တႃႇႁဝ်းၶႃႈတေႁဵတ်းႁၢင်ႈသၢင်ႈပွင်ဝႆႉ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၵုသူဝ်ႇဢၼ်ဝႃႈၼၼ်ႉ ၸႂ်ႉလႆႈၸၢမ်းလႆႈ တင်းမိူင်းၵူၼ်းလႄႈမိူင်းၽီ ၽွၼ်းလီ ၽူႈလႂ်ႁဵတ်းၽူႈၼၼ်ႉၵေႃႈလႆႈ ၽူႈလႂ်ၶႆႈၽူႈၼၼ်ႉတေၵျိူဝ်းၺႃး ၽူႈလႂ်ၵျိူဝ်းၸႃးၽူႈၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ ပွင်ႇဝႃႈ ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းၸႃႉႁဝ်းၶႃႈ မီးတၢင်းပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလႆႈသူးတွင်းတိူင်ႇ ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽိတ်ႈပၢင်းပုၵ်ႉၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ လႆႈၽိတ်ႈပၢင်းတၢင်းလႅင်းပၢင်ႇ ၵႃႇထႃႇတီႈသြႃႇသမႃး လူင်းဢၢင်ႈတႅမ်ႈပၼ် ၵျုၵ်ႉမုၼ်းပၼ်ယဝ်ႉၼႆလႄႈ လႆႈၽိတ်ႈပၢင်းပုၵ်ႉၸေႃႇမႃး ၵူဝ်းၵႂႆႇတႆႈ လႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းထိုင်ၺႃး ပွၵ်ႈတႃႇႁူႉ ဝၼ်းပုတ်ႉထီႉ 29 ၼႂ်းလိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်းဝၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2569 ဝႃႇ ၼႂ်းၽွင်းယၢမ်းပီမႃႉပီၼႆႉၶႃႈ။ မိူဝ်ႈၼႆႉ ၵူဝ်းၵႂႆႇတႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ သၼ်ႇတၵၢင်ၸႂ် တီႈႁဝ်းမီးတၢင်းပၢတ်ႈထၼႃႇ ဢမ်ႇလႆႈၽိတ်းပိူင်ႈႁိုင်ၵိုင်ႇ မၢႆမီႈဝၢၼ်ႈမိူင်း ဢမ်ႇလႆႈႁိုင်ၵိုင်ႇ ၼႂ်းၶေႃႈပိၼ်ႇၸသီႇလႁႃႈပႃး ၵျိူဝ်းၸႃးပၢတ်ႈထၼႃႇတၢင်းယူႇလီၵေႃႈ ႁႂ်ႈၸဝ်ႈလႆႈႁူပ်ႉထူပ်းတၢင်းယူႇလီ၊ ပၢတ်ႈထၼႃႇတၢင်းမၢၵ်ႈမီးၵေႃႈ ႁႂ်ႈၸဝ်ႈလႆႈႁူပ်ႉထူပ်းတၢင်းမၢၵ်ႈမီး၊ ပၢတ်ႈထၼႃႇလွင်ႈၼႃႈၵၢၼ် ႁႂ်ႈႁူပ်ႉထူပ်းၺႃးၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ႁႂ်ႈႁူပ်ႉထူပ်းၺႃးၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီလီ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈယူႇယၢၼ်ၵႆ တၢင်းၶီတၢင်းၽၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးၽွင်းယၢမ်းၵူႈၵူၼ်း ဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈ ၼႂ်းတၢင်းတီႈလီ လၢတ်ႈလႆႈ ၼႂ်းတၢင်းတီႈလီ။ ပႅၵ်ႉသမ်ႉဝႃႈ ယၢမ်းတုၵ်ႉၶ ယၢမ်းၶီမႃးသေတႃႉၼႆၵေႃႈ ၶႅၼ်းတေႃႈ ၵုသူဝ်ႇၽွၼ်းလီ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သြႃႇသမႃးၶူးဝႃးၸဝ်ႈႁဝ်းၶႃႈ မဵတ်ႉတႃႇထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး သႅင်ၽႆးတီႈမီး တၢင်းႁိုင်ပိူင်းသႂ် ထွင်ႇပိူင်းပၼ် တၢင်းၸႂ် တၢင်းၵႃႇယ ဝၸီႇ မၼေႃးၵမ်ႇ ႁႂ်ႈပီႈၼွင်ႉတႆးလႆႈႁပ်ႉၶၢမ်ႇ တႄႇမိူဝ်ႈလဵဝ်ၼႆႉၵႂႃႇၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်းၵေႃႈယဝ်ႉ ၶႅၼ်းတေႃႈ တၢင်းၽူဝ်တၢင်းမေး ႁႂ်ႈမီးဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႅဝ်ႉလႄႈ ၵႂႃႇတၢင်းလႂ်ပႆတၢင်းလႂ် ဢမ်ႇဝႃႈၽီသၢင်သတ်းၵူၼ်း ဝေႇၼေႇယသတ်ႉတဝႃႇၵေႃႈယဝ်ႉ ၶႅၼ်းတေႃႈႁႂ်ႈပိူၼ်ႈမဵတ်ႉတႃႇဢီးလူ တၢင်းသူတၢင်းႁဝ်း ၶႅၼ်းတေႃႈႁႂ်ႈလႆႈပိူၼ်ႈမဵတ်ႉတႃႇဢီးလူ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းလႆႈၶူႈၶူၼ်ႈဝူၼ်ႉ ႁဵတ်းႁၢင်ႈသၢင်ႈပွင် ၼႂ်းတၢင်းတီႈလီ ပႅၵ်ႉသမ်ႉဝႃႈ ပီႈၼွင်ႉတႆးႁဝ်းၶႃႈ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း တီႈပီႈၼွင်ႉႁဝ်းၶႃႈ လႆႈၵႂႃႇပုၵ်ႉၸေႃႇမႃးတႆႈၵၼ် ၼႂ်းဝၼ်းလီဝၼ်းထုၼ်း ၵူဝ်းၵႆႇတႆႈ သူးတွင်းတိူင်ႇ ၶႂ်ႈလႆႈယဝ်ႉၵေႃႈ လႆႈထူပ်းယဝ်ႉၵေႃႈ လႆႈယဝ်ႉႁႂ်ႈလႆႈထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈ ႁႂ်ႈထုၵ်ႇထႅင်ႈ ႁူဝ်ယႃႇပေႁိုတ်ႇ ႁၢင်ႈယႃႇပေႁႅင်ႈ တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵုင်ႇၵုၼ်းမုၼ်ငဝ်း သြႃႇသမႃး မျႃႉထွၵ်ႈထၢပ်ႈထႅင်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၶိုၼ်ႈယႂ်ႇတူဝ်းတွၼ်း လႅၵ်ႈလၢႆႈတၢင်းပဵၼ်ယူႇ လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ပွၵ်ႈတႃႇႁူးၼေႃႈ သူးတွင်းတိူင်ႇတေႃႇ ၵုင်ႇၵုၼ်းမုၼ်ငဝ်း ၽြႃးပဵၼ်ၸဝ်ႈဢုပၵုတ်ႈ ၸိုဝ်ႈဝႃႈ ဢုပၵုတ်ႈ ဢရႁၼ်ႇတႃႇ ၸဝ်ႈႁဝ်းမႃးမဵတ်ႉတႃႇ တေမင်ႇၵလႃႇပၼ် ၽူႈလႆႈၵၢဝ်ႇထိုင် ၼႃႇမၸိုဝ်ႈသဵင် ၶွင်ၸဝ်ႈႁဝ်းပႃးၶႃႈ မိူဝ်ႈၼႆႉၼေႃႈ။ ပီႈၼွင်ႉႁဝ်းၶႃႈ ၸူမ်းၸွမ်းၶႃႈ ၸိူဝ်းၸႃႉလႆႈဝႄႈတၢင်းမိူၵ်ႈတၢင်းလိူင်ႇ ၸိူဝ်းၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃ မွင်ၵေႃႉယိူၼ်ႉၵၼ်တင်း 3 လိူၼ် မွင်ၵေႃႉယိူၼ်ႉဝၼ်းသိၼ်ဝၼ်းၽြႃး လႆႈၵိၼ်တႃႉတၢတ်ႈလုတ်ႉၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၵိၼ်မၢၵ်ႇမႆႉ ၵိၼ်ၶဝ်ႈမုၼ်းၼမ်ႉၼူမ်း ၵႃႈၼၼ်ႉၵူၺ်းၶႃႈ။ ပိူၼ်ႈတေဢမ်ႇၵိၼ်ၼိူဝ်ႉၵိၼ်ပႃၵၼ် ၸႃႉၸိူဝ်းၼႆႉၼေႃႈ။ မွင်ၵေႃႉၵေႃႈတေယိူၼ်ႉလႆႈ ၼႂ်းဝၼ်းသိၼ်ဝၼ်းၽြႃး ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ပွၵ်ႈတႃႇႁူး ဝၼ်းပုတ်ႉထီႉ 29 ၼႂ်းလိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်း ဝၼ်းၶဝ်ႈဝႃႇ ပီသႃႇသၼႃႇ 2569 ဝႃႇ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ႇဝၢၼ်ႈဝႆႈ သၢင်ႈတႃႇၼ သီႇလ ၽႃႇဝၼႃႇ ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇၶႃႈ။ ႁႂ်ႈႁိုင်ပိူင်သႂ်ၵႂႃႇ တေႃႇပေႃးထိုင် 5000 ပီမိူင်းသေၵမ်းၶႃႈ။ ပွၵ်ႈတႃႇႁူး ၸိူဝ်ႉၶိူဝ်းတႆးၶႃႈ ပိူၼ်ႈလႄႉၵၼ် ႁႂ်ႈမီးပွႆးဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈပိူၼ်ႈၶူး ပွၵ်ႈတႃႇႁူးၶိူဝ်းတႆး ဢမ်ႇလႄႉၵၼ်ၶႃႈ။ ယဝ်ႉၵေႃႈ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း မိူဝ်ႈၼႆႉ ဢမ်ႇလီတေၸႃႉပုၵ်းႁိူၼ်းမႂ်ႇၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽီပႂ်ႉ မိူဝ်ႈၼႆႉ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီမဝ်ၵႃး ႁူပ်ႉထူပ်းၺႃးလွင်ႈမူၺ်ႉလွင်ႈၽီပႂ်ႉ ဢမ်ႇလီလဵင်ႉၽီလဵင်ႉၸဝ်ႈတီႈၶႃႈ။ ၶိူဝ်းတႆးႁဝ်း ဝၼ်းသိၼ်ဝၼ်းၽြႃး ပိူၼ်ႈႁဵတ်းယူႇယဝ်ႉ မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း လွင်ႈလဵင်ႉၽီလဵင်ႉၸဝ်ႈတီႈ ပိူၼ်ႈလႄႉၵၼ်ၶႃႈ ဝၼ်းသိၼ်ဝၼ်းၽြႃး။ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ဢမျႃးတင်းၼမ် ပိူၼ်ႈတေလႄႉၵၼ် တၢင်ႇသွမ်းတေႃႇ လူႇသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ၸွမ်းလူတ်ႉလႃးၵႃးၶီႇ ၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ လွင်ႈတၢင်ႇသွမ်းတေႃႇ ပီႈၼွင်ႉႁဝ်းၶႃႈ ၵၢၼ်တၢင်ႇသွမ်းတေႃႇၼႆႉ ပေႃးႁဝ်းတၢင်ႇယဝ်ႉၼႆ ႁဝ်းတႆႈတဵၼ်း ႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉ ၵေႃႈယွၼ်းၸုၼ်ႉလႆႈဢဝ်ၶႃႈၼေႃႈ။ ႁဝ်းတၢင်ႇသွမ်းတေႃႇၵေႃႈယဝ်ႉ လဵင်ႉၸဝ်ႈတီႈၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈဢမ်ႇႁႂ်ႈၶၢမ်ႈဝၼ်းၶၢမ်ႈၶိုၼ်းၶႃႈ။ မွင်ၵေႃႉဢမ်ႇပွင်ႇၸႂ် မိူဝ်ႈၼႆႉပဵၼ်လိူၼ်မူၼ်း လႆႈတၢင်ႇသွမ်းတေႃႇ ၸဵမ်မိူဝ်ႈလိူၼ်မႂ်ႇ 8 ၶမ်ႈ ဢဝ် လိူၼ်မူၼ်း တမ်းပႆႇလႆႈၸုၼ်ႉ တမ်းပႆႇလႆႈပုတ်ႈလႆႈလၢႆႈ ၼၼ်ႉၼေႃႈ ႁဵတ်းဢီႈသင်ၵေႃႈ တေၶွင်ႉၶွင်ႉၶမ်ၶမ်ၶႃႈ ပီႈၼွင်ႉႁဝ်းၶႃႈ။ ၵၢၼ်တၢင်ႇသွမ်းတေႃႇ ၸုၼ်ႉသွမ်းတေႃႇ ပေႃးႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃး ၸဝ်ႈႁဝ်းၵႂႃႇၵျွႃႉမႃးသုတ်ႇဢၢႆ ဢယႃႇၸႃႇယဝ်ႉ ၸဝ်ႈႁဝ်းလႆႈၵိၼ်လႆႈသုင်ယဝ်ႉ ႁဝ်းၵေႃႈယွၼ်းၸုၼ်ႉလႆႈယဝ်ႉၶႃႈၼေႃႈ။ ဢမ်ႇလီပူၼ်ႉၵၢင်ဝၼ်းတဵင်ႈ ၼႆမဵဝ်းၼိုင်ႈၶႃႈ။ လူဝ်ႇႁဵတ်းၵၢၼ် ပေႃးၸရေးတၢင်ႇယဝ်ႉ လူဝ်ႇဢွၵ်ႇၵႂႃႇႁဵတ်းၵၢၼ်တၢင်ႇတီႈ ယႃႇပေႁႂ်ႈမၼ်းပူၼ်ႉဝၼ်း ႁဝ်းပဵၼ်ပွၵ်ႈမႃးထိုင်ႁိူၼ်းမိူဝ်ႈၶမ်ႈယဝ်ႉ ႁဝ်းၵေႃႈလီၸုၼ်ႉၶႃႈ။ ဢမ်ႇဝႃႈတီႈၸဝ်ႈတီႈ ဢမ်ႇဝႃႈတီႈၶဵင်ႇၽြႃး လွင်ႈတၢင်ႇသွမ်းတေႃႇ လွင်ႈလဵင်ႉၸဝ်ႈတီႈ ၸႃႉၸိူဝ်းၼႆႉၶႃႈ။ ပၢႆဢမ်ႇပေႃးဢေႃႈၸႃႉ ဢႃႇႁႃႇရတၢင်းၵိၼ်ၼႆႉၶႃႈ ၶဝ်ႈသွမ်းတေႃႇ ၽၵ်းသွမ်းတေႃႇ ၸိူဝ်းၼႆႉၼေႃႈ။ ၵူၺ်းၼႃႇဝႃႈ သွမ်းတေႃႇဢၼ်ဝႃႈၼၼ်ႉ ပိူၼ်ႈဢမ်ႇႁႂ်ႈမီးၶွင်လိပ်းၶွင်ၶႅဝ်း ဢမ်ႇႁႂ်ႈမီးၼိူဝ်ႉမီးပႃ လွင်ႈသွမ်းတေႃႇ။ ၵူၺ်းၼႃႇ ပေႃးလဵင်ႉၸဝ်ႈတီႈၼၼ်ႉ မီးၶွင်လိပ်းၶွင်ၶႅဝ်း ပေႃးၼွၵ်ႈဝႃႈၼေႃႈ ပေႃးၼႂ်းဝႃႈ ဢမ်ႇလီလဵင်ႉၶႃႈ။ ၶဝ်ႈသွမ်းၽၵ်း ၶဝ်ႈသွမ်း သွမ်းတေႃႇၼႆႉ ပေႃးႁဝ်းတေဢဝ်မႃးၵိၼ်ၼႆႉ ႁႂ်ႈမၼ်းပဵၼ်မင်ႇၵလႃႇတႃႇတူဝ်ႁဝ်း ႁႂ်ႈႁဝ်းလၢႆႈၵွၵ်းသွမ်းတေႃႇ။ မွင်ၵေႃႉဢမ်ႇပွင်ႇၸႂ် ၸုၼ်ႉလူင်းမႃး မႃးတမ်းၼိူဝ်ၽိူၼ် မိုဝ်းယိပ်းၶဝ်ႈသႂ်ႇသူပ်းဢႃႈ။ ၸိူင်ႉၼင်ႇၼၼ်ၵေႃႈ ပွင်ႇဝႃႈ မိူၼ်ၼင်ႇႁဝ်းဢမ်ႇလႆႈၼပ်ႉယမ်တေႃႇ တေဝတႃႇ သြႃႇသမႃး ၽြႃး တြႃး သင်ႇၶႃႇ တီႈယူႇၼႂ်းႁိူၼ်းႁဝ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ႁဝ်းတေၵိၼ်ႁႂ်ႈမၼ်းပဵၼ်မင်ႇၵလႃႇ။ ဢူဝ်ႈ မၢၵ်ႇမႆႉဢၼ်ၼႆႉ လူႇယဝ်ႉၼေႃႈ။ တေဝတႃႇ သြႃႇသမႃး ၽြႃး လႆႈၵိၼ်လႆႈသုင်ယဝ်ႉ ႁႂ်ႈမၼ်းပဵၼ်မင်ႇၵလႃႇတႃႇႁဝ်း တေမႃးၵိၼ်မႃးယမ်ႉ ၼင်ႇႁိုဝ် ၵႃႇယႁၢင်ႈၽၢင်ႁဝ်း တေဢမ်ႇၸပ်းယေႃးၵႃႇ ၸႃႉၸိူဝ်းၼႆႉ မွင်ၵေႃႉပိူၼ်ႈၼပ်ႉယမ်ၼင်ႇၼႆၶႃႈ။ ႁဝ်းၵေႃႈမႃးလၢႆႈဝၢၼ်ႇ လၢႆႈပၢၼ်ႉ လၢႆႈၽိူၼ်ယဝ်ႉ ႁဝ်းၸင်ႇၵွႆႈၵိၼ် ၼၼ်ႉမၼ်းတေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ မိူဝ်ႈၼႆႉပဵၼ်ဝၼ်းမူၺ်ႉ လွင်ႈၽီပႂ်ႉ ဢမ်ႇလီလဵင်ႉၽီလဵင်ႉၸဝ်ႈတီႈႁွင်ႉၶွၼ်ႈ ၶွၼ်ႈၵေႃႈဢမ်ႇပႆႇမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ယဝ်ႉၵေႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ မင်ႇၵလႃႇလီ မင်ႇၵလႃႇ မိူဝ်ႈၼႆႉတႄႉ လူင်းမိုဝ်းႁဵတ်းႁႅၵ်ႈ ပဵၼ်ဢၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ မွင်ၵေႃႉၵေႃႈ လႆႈၶီႇၵႃးမႂ်ႇ မွင်ၵေႃႉၵေႃႈ လႆႈတီႈလိၼ်တီႈႁိူၼ်းတီႈယေး မွင်ၵေႃႉ တင်းၽူဝ်တင်းမေး လႆႈထႅင်ႈၵျၢပ်ႈၶႂၢႆး ပေႃႉၸေးလေး ပိူၼ်ႈသိုဝ်ႉသႅင်သိုဝ်ႉၶမ်းၵၼ်မိူဝ်ႈၼႆႉ ယဝ်ႉၵေႃႈ ၵမ်ႈၼမ်ၼမ် ပိူၼ်ႈၵေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝႃႈမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပႃႇ 23 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၽုၺ်ႇသႅင်ၵႃႉၶၢႆၶူဝ်း ၵုၼ်ႇလွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႇၶႃႈ ၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ႇၵေႃႈ လႆႈလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ပဵၼ်မႁႃႇ ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီး မႃးၵူဝ်းၵွႆႇထႅင်ႈၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇ ၽႆးၸပ်းတဵၼ်းတႆႈ ၶႅမ်ႉလီၼႃႇၶႃႈၼေႃႈ။ ၽူႈဢမ်ႇလႆႈၵူဝ်းၵွႆႇတႆႈၵေႃႈ ပဵၼ်ဢၼ်လီသေလၢႆတၢင်းတႅၼ်းၼႃႇၶႃႈ။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇ ၽႆးၸပ်းတဵၼ်းတႆႈ တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ 2-3 ဝၼ်းၼႆႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ လႆႈဢုပ်ႇသပ်းလႅင်းၼႄပၼ် မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ပႆႇလႆႈဢုပ်ႇ ပႆႇလႆႈသပ်းလႅင်းၼႄပၼ်ၶႃႈ။ ယႃႇပေလႆႈဝႆႉၼမ်ႉၵၼ် ၼွၵ်ႈၸႂ်ၵၼ်ၼႂ်းတေႃႇၵၼ်ၶႃႈ။ ဢေးလူဝ်းၵေႃႈ ဢေးလူဝ်းထူၼ်ႈၶႃႈ။ သၢႆၵေႃႈ ၶဝ်ႈၼမ်ၼမ်တၢၼ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇပဵၼ်သင်ၶႃႈ မိူဝ်ႈၽုၵ်ႈမိူဝ်ႈႁိုဝ်းထႅင်ႈၼေႃႈ။ ယႃႇပေၸႂ်လဵၵ်ႉၶေႃၶူမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလႄႈ ၼွင်ၵႅဝ်ႈၶႃႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈဢၼ်ၼႆႉၶႃႈ ၵႂႃႇတီႈမႂ်ႇ တီႈမႄႈဝၢင်းမိူၼ်ၵၼ်ၼၼ်ႉၼေႃႈ ၵႂႃႇတီႈၼႃႈၵျွင်းဝတ်ႉၽၼ်းတူၼ်ၶႃႈ တီႈသႅင်ႇမႄႈၼၢင်းၼူင်း တီႈပိူၼ်ႈၶၢႆၶူဝ်းၵုၼ်ႇ ၼႃႈၵျွင်းဝတ်ႉၽၼ်းတူၼ် ၼွၵ်ႈဝၢင်းၵျွင်း ဝၢႆႇၼႃႈၶဝ်ႈၵျွင်း ယူႇၽၢႆႇသၢႆႉမိုဝ်း ဝၢႆႇၼႃႈဢွၵ်ႇၵျွင်း ယူႇၽၢႆႇၶႂႃမိုဝ်း ၼွၵ်ႈဝၢင်းၵျွင်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ပူႇၸေႃႇလႆႈတီႈၼၼ်ႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈမႂ်ႇၶႃႈ ၵႂႃႇတီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတီႇမေႃႇ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မေႃပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၽုၵ်ႈလူး ပဵၼ်ဝၼ်းၶဝ်ႈဝႃႇ ၸွင်ႇၸႂ်ႈ။ ၸႂ်ႈယဝ်ႉၶႃႈ။ ႁဝ်းၶႃႈ တၵႃႇႁူဝ်လမ် ၵိၼ်ၶဝ်ႈသၢမ်တႃႉ ႁဝ်းၶႃႈ ၶဝ်ႈဝႃႇ ၼႂ်းဝၼ်းမိူဝ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈယူႇၼႂ်းလူၵ်ႈလေႃးၵုတ်ႉတရႃႉၶႃႈ ၸဝ်ႈသၢင်ႇၸဝ်ႈၸၢင်း ၸိူဝ်းၼႆႉၶႃႈ သြႃႇသမႃး ဢရိယႃႇသင်ႇၶႃႇ ၸိူဝ်းၼႆႉၶႃႈ ပိူၼ်ႈတေၶဝ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပိူၼ်ႈတေပဝရၼႃႇ ဢထိထၢၼ်ႇ ၶဝ်ႈဝႃႇၵၼ် ၼႂ်းပီသႃႇသၼႃႇ 2569 ဝႃႇ။ ပေႃးၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ၵျၢင်ႉလႆႈၵမ်လႆႈလီၼႆၵေႃႈ တေပဵၼ်ပုၼ်ႈၽွၼ်းလီ ပႃႇရမီႇၶွင်ၸဝ်ႈႁဝ်းၶႃႈၵေႃႈ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ႁဵတ်းႁၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ တၵႃႇၵေႃႈတေၼမ် တၢင်းၵျၢင်ႉၵမ်ၵေႃႈတေၸိုဝ်ႈတေၸႂ်ႈ ဝၢၼ်ႈတႂ်ႈဝၢၼ်ႈၼိူဝ် ၵျွင်းတႂ်ႈၵျွင်းၼိူဝ် မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၵၢၼ်လႆႈၵျၢင်ႉၵမ်ၼပ်ႉယမ်ၼႂ်းဝႃႇ မၼ်းပဵၼ်ၼင်ႇၼႆၶႃႈ။ သင်ႇၶႃႇရႁၢၼ်းၸဝ်ႈႁဝ်းၶႃႈ ပေႃးဢမ်ႇမီးတၢင်းလွင်ႈလမ်ႇလွင်ႈ ဢယေးယႂ်ႇၼမ်တၢၼ်ႇ ႁဝ်းၵေႃႈဢမ်ႇလီပၢင်းပိူၼ်ႈဢွၵ်ႇၼွၵ်ႈဝဵင်းၵျွင်း မွင်ပွၵ်ႈၸဝ်ႈသြႃႇမုၼ်ၸဝ်ႈၵေႃႈ ဢၢၼ်းၼႃႇတၵႃႇ ပဵၼ်ၼင်ႇၼႆၶႃႈ။ တၵႃႇမႃးႁႃ သမ်ႉဝႃႈႁႂ်ႈမိူဝ်း ဢၼ်ၼႆႉ ၵၢင်ၶမ်ႈၵၢင်ၶိုၼ်း မိူဝ်းပႆႇလႅင်း ၵၢင်ဝၼ်းတူၵ်းလိၼ်ယဝ်ႉ ၸိူဝ်းၼႆႉ ပိူၼ်ႈဢမ်ႇၶႂ်ႈဢွၵ်ႇၵျွင်းၶႃႈ။ ၸဝ်ႈသင်ႇၶႃႇ ၸဝ်ႈသြႃႇ ၸိူဝ်းၸဝ်ႈပိူၼ်ႈတေဢဵၼ်းဢၢၼ်း ၵျၢင်ႉလီၵမ်လီၶႃႈ။ ၵူၺ်းၼႃႇ မွင်တီႈမွင်တၢင်း ဢမ်ႇၵျၢင်ႉဢမ်ႇၵမ် လႃႈလီၵလိူတ်ႈၵလၢတ်ႈၵႂႃႇ လႃႈလီႁဵတ်းၵႂႃႇ ၵေႃႈတၵ်းတေလႆႈမီးၶႃႈ။ ၼႂ်းပုတ်ႉထသႃႇသၼႃႇ ပဵၼ်သႃႇသၼႃႇတီႈမီးတၢင်းလွတ်ႈလႅဝ်း တေႃႇၵျၢင်ႉတၢင်းၵျၢင်ႉၵမ် ၼပ်ႉယမ်တူဝ်ၽႂ်ၸႂ်မၼ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်တီႈႁဝ်းတေၵႂႃႇၼွၼ်း တီႈၼၼ်ႈၼိုင်ႈၶိုၼ်း ၵႂႃႇၵျွင်းၼၼ်ႉၼိုင်ႈၶိုၼ်း ၵႂႃႇတီႈၼႆႈၼိုင်ႈၶိုၼ်း ပေႃးပဵၼ်ၼႂ်းလေႃးၵုတ်ႉတရႃႉၼႆၵေႃႈ ပိူၼ်ႈတေလႆႈယွၼ်းဢၶႂၢင်ႉတေႃႇသြႃႇသမႃး ပဝရၼႃႇ ဢထိထၢၼ်ႇ ယွၼ်းၵႂႃႇၸူဝ်ႈၵႅပ်ႉၸူဝ်ႈၵမ်း 3 ဝၼ်း 7 ဝၼ်းၼႆ ၸိူဝ်းၼႆႉ ပိူၼ်ႈမႃးဢထိထၢၼ်ႇၼႂ်းထမ်ႇမယုင်ႇ ၼႂ်းသိမ်ႇယဝ်ႉ ပိူၼ်ႈၸင်ႇတေၵႂႃႇၼွၼ်းလႆႈ။ ၸိူင်ႉၼင်ႇဝႃႈ ၾႆးမႆႈၵျွင်း ယူႇဢမ်ႇလႆႈယဝ်ႉ တီႈၵျွင်းၼၼ်ႉ ၺႃးၽေးၼမ်ႉၽေးၼႂ်း ၽေးၽိုၼ်းၽေးၾႆးဝႃႈ ယေႃးၵႃႇၵႃႇလၵိၼ်မိူင်းဝႃႈ ၸိူဝ်းၼႆႉလူး မၼ်းယွၼ်းဢၶႂၢင်ႉလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းဢထိထၢၼ်ႇၶဝ်ႈဝႃႇ ၼႂ်းၵႄႈၵၢင် ၼႂ်းၵၢင်ပၢင် ၼႂ်းၵႄႈၵၢင်ဝဵင်းၵျွင်းၼၼ်ႉၼႃႇ ပေႃးၵၢင်ဝၼ်းတူၵ်းလိၼ်ယဝ်ႉ ၸဝ်ႈႁဝ်းတေဢမ်ႇဢဵၼ်းဢၢၼ်းဢွၵ်ႇၵျွင်း၊ ပေႃးၵၢင်ဝၼ်းပႆႇၶိုၼ်ႈ ၸဝ်ႈႁဝ်းၶႃႈတေဢမ်ႇဢဵၼ်းဢၢၼ်းတီႈတေဢွၵ်ႇၵျွင်း ဢမ်ႇဢွၵ်ႇတုင်းသွမ်းၶႃႈ။ ၸဝ်ႈသင်ႇၶႃႇရႁၢၼ်း ၸိူဝ်းၸဝ်ႈပိူၼ်ႈဢဵၼ်းဢၢၼ်းတီႈတေၵျၢင်ႉလီၵမ်လီၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸဝ်ႈပွင်ႇၸႅင်ႈလႅင်းၼႂ်းဝိၼႄးပၵ်းပိူင် ၶွင်ပုတ်ႉထသႃႇသၼႃႇ ၵွပ်ႈပိူဝ်ႈယူႇၼႂ်းသင်ႇၵၢၼ်းယဝ်ႉ ၼင်ႇႁိုဝ်ဝႃႈ မၼ်းတေမီးတၢင်းလီၼပ်ႉယမ် လီၵူဝ်းၵႂၢႆႇၵႂႃႇၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းလမ် ပေႃးႁဝ်းလႆႈၶဝ်ႈဝႃႇယဝ်ႉ တေၶၢႆႉတီႈယူႇတီႈၵိၼ် ၸိူဝ်းၼႆႉၸွင်ႇလႆႈ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈ။ ႁဝ်းၶဝ်ႈၵျွင်းၼႆႉ တေၵႂႃႇဢွၵ်ႇထႅင်ႈၵျွင်းၼိုင်ႈ။ မိူဝ်ႈၶဝ်ႈဝႃႇၶဝ်ႈတီႈၵဵင်းမႆႇ ၼႃႈၵၢၼ်လူဝ်ႇၶၢႆႉၵႂႃႇယူႇလမ်းပုၼ်းလမ်းပၢင်း လူဝ်ႇၵႂႃႇတၢင်းမိူင်းၵွၵ်ႇၵုင်းထဵပ်ႈ ၸင်ႇၵွႆႈၵႂႃႇဢွၵ်ႇဝႃႇတီႈမိူင်းၵွၵ်ႇၵုင်းထဵပ်ႈၵေႃႈလႆႈ ဢမ်ႇပဵၼ်သင်။ ပေႃးႁဝ်းၶႃႈပဵၼ်ပုတ်ႉထပရိသၢတ်ႈ ပဵၼ်ၵူၼ်းလမ် ႁူဝ်လမ်ၵိၼ်ၶဝ်ႈသၢမ်တႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵဵဝ်ႇလူၺ်ႈလွင်ႈတၵႃႇ ယူႇတီႈၸေႇတၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸၢတ်ႈၸိူဝ်းၼႆႉ ဢၼုမေႃးတၼႃႇသႃႇထုၸွမ်းၶႃႈ ပီႈၼွင်ႉႁဝ်းၶႃႈ။ တီႈပိူၼ်ႈဝႃႈ ၵွပ်ႈဢီႈသင်လႃႇ ပိူၼ်ႈထိုင်ႁႂ်ႈမီးဝႃႇ 3 လိူၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၽွင်းယၢမ်းၶၢဝ်းႁိုဝ်ၶၢဝ်းၽူၼ်ၼႆႉၶႃႈ တေဢဝ်လိူၼ် 8 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 11 မူၼ်းၼႆႉ ၼႂ်းၵႄႈၵၢင်တီႈၼႆႈၼႆႉ 3 လိူၼ် 90 ဝၼ်းၼႆႉ ၵွပ်ႈပိူဝ်ႈဝႃႈ ၸိူဝ်းၸဝ်ႈပဵၼ်ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈလူဝ်ႇၽုၵ်ႇ ပိူၼ်ႈလူဝ်ႇသွမ်ႈၶႃႈ။ မိူဝ်ႈဢွၼ်တၢင်း မိူဝ်ႈဢမ်ႇပႆႇမီးၵၢၼ်ၶဝ်ႈဝႃႇၼၼ်ႉ ၵွပ်ႈပိူဝ်ႈဝႃႈ သင်ႇၶႃႇရႁၢၼ်း မွင်ၸဝ်ႈမွင်ပႃး လူဝ်ႇၵႂႃႇတုင်းသွမ်း ၵွပ်ႈပိူဝ်ႈၵျွင်းယူႇယၢၼ်ၵႆဝၢၼ်ႈ လႆႈလတ်းႁႆႈလတ်းၼႃးပိူၼ်ႈၵႂႃႇၼႆလႄႈ လႆႈႁဵတ်းႁႂ်ႈၵႂႃႇယဵပ်ႇသႂ်ႇ တႄးၼႃးပိူၼ်ႈဝႃႈ ၶူဝ်းၽုၵ်ႇၶူဝ်းသွမ်ႈပိူၼ်ႈဝႃႈ ၶွင်တၵႃႇ ပုတ်ႉထပရိသၢတ်ႈ မွင်တီႈမွင်တၢင်း လႆႈလူႉသုမ်းၼႆလႄႈ ႁဵတ်းႁႂ်ႈ တၵႃႇၸႃႉၸိူဝ်းၼႆႉ ပိူၼ်ႈၵေႃႈမႃးတွင်ႈထၢမ်တေႃႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈဝႃႈ ၼႂ်းၽွင်းယၢမ်းၶိင်ႇတိုၵ်ႉၽုၵ်ႇတိုၵ်ႉသွမ်ႈ ၶၢဝ်းႁိုဝ်ၶၢဝ်းၽူၼ်ၼႆႉ ဢမ်ႇႁႂ်ႈၸဝ်ႈသင်ႇၶႃႇရႁၢၼ်း ၵႂႃႇတုင်းသွမ်းၵၢင်ၼႂ်တဵမ်ၸဝ်ႉၸွင်ႇလႆႈ။ ပုတ်ႉထၵေႃးတမၽြႃးၵေႃႈ ပၼ်တၢင်းဢယေးယႂ်ႇလွင်ႈၼႆႉၼႆလႄႈ ၸဝ်ႈႁဝ်းၶႃႈထိုင် လႆႈမီးပၵ်းပိူင် ဝိၼႄးပၵ်းပိူင်ဢွၵ်ႇမႃးဝႃႈ ၼႂ်းၽွင်းယၢမ်းဝႃႇ 3 လိူၼ်ၼႆႉ မိူဝ်ႈပႆႇလႅင်း ပႆႇလူဝ်ႇလႆႈဢွၵ်ႇၵျွင်းၵၼ် ၸိူဝ်းၸႃႉဢဵၼ်းဢၢၼ်းတီႈတေၵျၢင်ႉလီၵမ်လီ ယႃႇပေႁႂ်ႈတၵႃႇမ ယိင်းၸၢႆး ပုတ်ႉထပရိသၢတ်ႈ လႆႈတူၵ်းတၢင်းၶီတၢင်းလိူတ်ႈတၢင်းမႆႈ ၵွပ်ႈပိူဝ်ႈပုတ်ႉထသႃႇသၼႃႇ တေဢဝ်ၼၼ်ႉမႃး တေႃႇပေႃးထိုင်ဝၼ်းမိူဝ်ႈၼႆႉ သင်ႇၶႃႇရႁၢၼ်း ၽူႈၵျၢင်ႉလီၵမ်လီ မိူဝ်ႈပႆႇလႅင်း ပိူၼ်ႈၵေႃႈဢမ်ႇပႆႇဢွၵ်ႇဝဵင်းၵျွင်း ပေႃးၵၢင်ၶမ်ႈၵၢင်ဝၼ်းတူၵ်းလိၼ်ယဝ်ႉၵေႃႈ လၢႆၼၢႆၼၼ်ႉ ပဵၼ်သင်ဢႃႈ ပိူၼ်ႈတူၺ်းဢဝ်တီႈႁူၺ်ႇလုၵ်ႈဝၼ်း ၵၢင်ဝၼ်းတူၵ်းလိၼ် ၵၢင်ဝၼ်းၶိုၼ်ႈ ပိူၼ်ႈတူၺ်းဢဝ်တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈပႆႇလႅင်းၵေႃႈ ဢမ်ႇပႆႇဢွၵ်ႇၵျွင်း ၵၢင်ဝၼ်းၸမ်တေတူၵ်းလိၼ်ၵေႃႈ ၼႅတ်ႈၶဝ်ႈဝဵင်းၵျွင်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၸဵမ်မိူဝ်ႈၼၼ်ႉ တေႃႇပေႃးထိုင်ဝၼ်းမိူဝ်ႈၼႆႉၵေႃႈ လႆႈၵျၢင်ႉလီၵမ်လီၶႃႈ။ ၽၢႆႇပေႃးတေပဵၼ်ပုၼ်ႈၽွၼ်းလီ တေႃႇပုတ်ႉထပရိသၢတ်ႈ ၸိူဝ်းၸႃႉႁဝ်းၶႃႈ ၼပ်ႉယမ်ပုတ်ႉထသႃႇသၼႃႇ ဝႃႇ 3 လိူၼ် တေလႆႈၵျၢင်ႉလီၵမ်လီၶႃႈ။ မွင်ၵေႃႉၵေႃႈ ဢဵၼ်းဢၢၼ်းတီႈတေပႅတ်ႈ သုရႃႇပီႇယႃႇ ၼမ်ႉမဝ်း သလိၵ်ႈ မေႃးယႃႈ တၢင်းမိူၵ်ႈတၢင်းလိူင်ႇ မွင်ၵေႃႉယူႇယၢၼ်ၵႆ ပၢင်တေႃႇပၢင်လွင်း မွင်ၵေႃႉ တေဢဵၼ်းဢၢၼ်း တီႈတေႁွမ်ပွင် ၵုသူဝ်ႇၽွၼ်းလီ ႁဵတ်းဢၢင်ႈသၢင်ႈပွင် ၼႂ်းပၢၼ်ၵူၼ်း မၼ်းပဵၼ်ပုၼ်ႈၽွၼ်းလီၶႃႈ။ လိူၼ် 8 ပိူၼ်ႈၵေႃႈ လူႇသင်ႇၵၢၼ်း ၵမ်ႇမႃႇ လူႇမွၵ်ႇမႆႉၶဝ်ဝႃႈ လိူၼ် 9 လိူၼ် 10 မႃး ဢလူဝ်ႇ ၵမ်းၼၼ်ႉၵေႃႈ တေလႆႈမီးပွႆးၸႃႇၵၵၼ်ယဝ်ႉလူး လႆႈသၢင်ႈတႃႇၼ မိူၼ်ၼင်ႇမိူဝ်ႈၽုၵ်ႈၼႆႉၶႃႈ။ ဢၼုမေႃးတၼႃႇ သႃႇထုၸွမ်းၼေႃႈ။ ၸိူဝ်းၸႃႉ တေလႆႈၵႂႃႇၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် ပေႃႈလဵင်ႉမႄႈလဵင်ႉၼေႃႈ။ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ ပၼ်တၢင်းဢယေးယႂ်ႇလွင်ႈၼႆႉၶႃႈ။ ၽႂ်လႂ်ႁဵတ်းၵေႃႈယဝ်ႉ ဢမ်ႇႁဵတ်းၵေႃႈယဝ်ႉၶႃႈ မၼ်းယူႇတီႈ ဝူတ်ႈၽႂ်လႄႈၵၢမ်ႇမၼ်းၶႃႈ။ မွင်ၵေႃႉၼႆႉ သႄႉပိူၼ်ႈမဵဝ်းလဵဝ်ၶႃႈ ၵႂႃႇၵိၼ်ၶဝ်ႈၽၵ်းပိူၼ်ႈ ၵႂႃႇၵိၼ်ၶဝ်ႈသွမ်းၽၵ်းသွမ်းပိူၼ်ႈ တၢင်းၼႄးပိူၼ်ႈထႅင်ႈ မၼ်းၵေႃႈတေလႆႈမီး ၵွပ်ႈပိူဝ်ႈဝူတ်ႈၵၢမ်ႇပိူၼ်ႈမႃးၼင်ႇၼၼ်ၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းမီးၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ်ယဝ်ႉၼႆၵေႃႈ ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ လႆႈၸုတုမ်ပွင်လေႃးၵၼ် ပဵၼ်ႁူဝ်သိၼ် ပဵၼ် တႃႇတီႈတေၵႂႃႇလဵင်ႉပူႇသိၼ်ၼၢႆးသိၼ် ၵဝ်ၵေႃႉဢိတ်း မႂ်းၵေႃႉဢွၼ်ႇ ၵဝ်ႁူဝ်သွင် မႂ်းႁူဝ်ႁဵင် ၵဝ်ႁူဝ်ၸွႆႉ မႂ်းႁူဝ်ၵူမ်း ၸိူင်ႉၼင်ႇႁိုဝ်ၵေႃႈယဝ်ႉ ႁႂ်ႈမၼ်းပဵၼ်ၸေႇတၼႃႇ တီႈမူတ်းတီႈသႂ် ၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းၵဵဝ်ႇၸႃး တေၵႂႃႇသၢင်ႈတႃႇၼ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် တေထၢၵ်ႈလူင်းၵျွင်း ၼႂ်းဝၼ်းမိူဝ်ႈၽုၵ်ႈၵၼ်ၼေႃႈ။ မိူဝ်ႈၼႆႉ ပိူၼ်ႈၼွၼ်းၵျွင်းၵၼ်ၶႃႈ။ ပူႇသိၼ်ၼၢႆးသိၼ် ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်း ပိူၼ်ႈၵေႃႈတေမႅတ်ႉတႃႇမင်ႇၵလႃႇ ပၼ်ၸဝ်ႈတႃႇၼ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း မိူင်းၵူၼ်းမိူင်းၽီ ႁႂ်ႈဢဝ်ၽွၼ်းလီလႆႈမျႃႉထွၵ်ႈမျွၵ်ႈပၼ်ၼၼ်ႉၵေႃႈ ဢူဝ်ႈလူဝ်း ဢွၼ်တၢင်းတီႈပိူၼ်ႈတေၵိၼ်တေသုင်း ပိူၼ်ႈမင်ႇၵလႃႇပၼ်ဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ဢၼုမေႃးတၼႃႇ သႃႇထုၼေႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇပုၵ်ႈၸေႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၶုၼ်ယူမ်းဢေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႈ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ဝၢၼ်ႈလၵ်းထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်းမုင်ႈမိူင်း မႃးပုၵ်ႈၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်းဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ၵူၼ်းဝၼ်းပွၵ်ႈတႃႁူးဝၼ်းပုတ်ႉၶႃႈ တေလႆႈၽႄပဵၼ်သွင်ၶိင်ႇၼေႃႈ။ ဝၼ်းပွၵ်ႈတႃႁူးဝၼ်းပုတ်ႉ ပေႃးၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႈတႃႁူးၵၢင်ဝၼ်း။ ၵူၺ်းၼႃႇဝႃႈ ပေႃးၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၺႃးဝၼ်း ဝၼ်းပွၵ်ႈတႃႁူးဝၼ်းပုတ်ႉၼၼ်ႉ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပွၵ်ႈတႃႁူးၵၢင်ၶိုၼ်း ယႃႇႁူးၶႃႈ။ ၸိူဝ်ႉၶိူဝ်းတႆးႁဝ်း တေလႆႈၽႄပဵၼ်သွင်လုၵ်ႈဝၼ်း ပွၵ်ႈတႃႁူးၵၢင်ဝၼ်း လႄႈ ပွၵ်ႈတႃႁူးၵၢင်ၶိုၼ်းၼေႃႈ။ ၵူၼ်းပွၵ်ႈတႃႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ်ၶႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတႃႁူးၵၢင်ၶိုၼ်း ယႃႇႁူး။ ၵူၼ်းပွၵ်ႈတႃႁူးၵၢင်ၶိုၼ်း ၵူၼ်းယႃႇႁူး လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၺႃး ဝၼ်းၸၼေႇ ဝၼ်းသဝ်ၶႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႁူးၵၢင်ဝၼ်း။ ပွၵ်ႈတႃႁူးလႄႈ ပွၵ်ႈတႃႁူးပုတ်ႉလႄႈ ပုတ်ႉၶိုၼ်း ပဵၼ်ယၢၼ်ႇသူႇၵၼ်ၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်တၢင်းၵျၢင်ႉလီၵမ်လီ ၵိရိယႃႇပိတ်ႉၸေး ဢယေးယႂ်ႇ ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ မိူဝ်ႈလဵဝ်ၵေႃႈ ၶိုင်ပွင်ၶႂၢၵ်ႈပၼ် ၼင်ႇႁိုဝ်တေလႆႈၸေႉၸုင်ႇ ၼင်ႇႁိုဝ်ဢႃႇယုၽွၼ်းလီ တေၸဵဝ်းမႃးၸဵဝ်းထွၵ်ႈမျွၵ်ႈပၼ် ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႈၸေႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ ပေႃးၵႂႃႇတီႈၼၼ်ႈ တီႈတၢင်းငွၵ်း ႁိမ်းၸဝ်ႈမိူင်း ဢမ်ႇတၼ်းၶိုတ်းပိူၼ်ႈ ဢမ်ႇၼၼ်ၵေႃႈ တေၶတ်းၸႂ်ၵႂႃႇတီႈမႂ်ႇၵေႃႈလႆႈ တီႈသႅင်ႇမၢၵ်ႇမႆ မီႇၼီႇမၢတ်ႉ ၵႂႃႇၼႂ်းသဵၼ်ႈတၢင်းလဵဝ်ၵၼ်ၶႃႈ ဝၢႆႇၼႃႈၵႂႃႇတၢင်းၵဵင်းလၢဝ်ၼေႃႈ။ ပေႃးႁဝ်းလုၵ်ႉတၢင်းမႄႈလိမ်းၵႂႃႇ ဝၢႆႇၼႃႈၵႂႃႇတၢင်းၵဵင်းလၢဝ် ၵႂႃႇၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈၼႃႈၵၢတ်ႇမႄႈမႃးလႆး ငွၵ်းၵႂႃႇၽၢႆႇသၢႆႉ ၵႂႃႇတိၵ်းတိၵ်း ပေႃးယူႇတီႈတၢင်းငွၵ်းၼၼ်ႉၵေႃႈ သႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ တီႈၸပ်းၸဝ်ႈမိူင်း ငဝ်းမႆႉလူင်ၼၼ်ႉၼေႃႈ။ ထႅင်ႈၵႅတ်ႇၶူၼ်ႁူဝ် ၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈ ဢမ်ႇၼၼ်ၵေႃႈ တေၵႂႃႇတူၺ်းတီႈမႂ်ႇၵႂႃႇ ၼင်ႇႁိုဝ်တေၸဵဝ်းလႆႈႁူပ်ႉထူပ်းပိူၼ်ႈ။ ၵေႃႈပူၼ်ႉတီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇၵႂႃႇ ၵႂႃႇယဝ်ႉၵေႃႈ တေၺႃးၵျွင်း ၵူၼ်းလမ်ၶႃႈ ႁူင်းႁဵၼ်း ယဝ်ႉၵေႃႈ တေၺႃးၵျွင်းမုၼ်ၸဝ်ႈ ၸိုဝ်ႈဝႃႈ ၵျွင်းဝတ်ႉ ပူၵ်ႇမိုဝ်းၶႃႈ။ ယဝ်ႉၵေႃႈ ၵႂႃႇထႅင်ႈဢိတ်းၼိုင်ႈ ၵမ်းၼၼ်ႉၵေႃႈ တေၵႂႃႇၺႃးၼမ်ႉႁွင်ႈ ၼမ်ႉၶွင်ၶႃႈ။ မၼ်းတေမီးၶူဝ်ၶၢမ်ႈ ႁဝ်းၵေႃႈပူၼ်ႉၶူဝ်ၵႂႃႇ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ၸိုဝ်ႈသႅင်ႇတီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ တီႈပိူၼ်ႈၶၢႆၶဝ်ႈသၢၼ် ၶႆႇၵႆႇ ၼမ်ႉမၼ်း ၸိူဝ်းၼႆႉၶႃႈ။ ၸိုဝ်ႈသႅင်ႇဝႃႈ မၢၵ်ႇမႆႇ မီးၼီႇမၢတ်ႉ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ တီႈသႅင်ႇယႂ်ႇယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၶိူင်ႈပွင်ပၼ်ၸေးၸုင်ယဝ်ႉ ယူႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင်ဢေႃႈ ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းပၢဝ်ႉဢေႃႈ ပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႈၸေးလေး တေၵႂႃႇပုၵ်ႉၸေႃႇမႃးဝႆႉ တႃႇတီႈတေတႆႈ ဢဝ်ၸူၵ်ႈဢဝ်လၢပ်ႈဢေႃႈ လႆႈၶႃႈ။ ယွၼ်းလိုဝ်ႈၵႅပ်ႉၼိုင်ႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ ၶႅၼ်းတေႃႈ ႁဝ်းၶႃႈ ၵူမ်ႈၵွမ်ႈၼွမ်းဝႆႈၸွမ်းၵၼ်ၶႃႈ။ ပဵၼ်ဝၼ်းလိူၼ် 8 မူၼ်း ဝၼ်းၶဝ်ႈဝႃႇ ၶႅမ်ႉလီၼႃႇ ယွၼ်းဢဝ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တင်းသၢမ်ပႃး ၵဵဝ်ႇၸႃးမႃးမဵတ်ႉတႃႇပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈႁပ်ႉၶၢမ်ႇတုင်းသုင်းသွင်ႇဢဝ် ၵုင်ႇၵုၼ်းမုၼ်ငဝ်း ပုတ်ႉထသႃႇသၼႃႇ ၽြႃး တြႃး သင်ႇၶႃႇ မဵတ်ႉတႃႇၼိူဝ်ပီႈၼွင်ႉၵူၼ်းဢမျႃးတင်းၼမ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ပလိၵ်ႈလူင် ရတၼသုတ်ႉတပႃႇလိသေႃး ပၼိဓာၼတေႃး ပတၺ်ႇၺႃႇ တထာၵတသ်ႉသ ဒသပႃႇရမိယော ဒသဢုပပႃႇရမိယော ဒသပရမတ်ႉထပႃႇရမိယောတိ သမႃႇတိၺ်ႇၸ ပႃႇရမိယော ပၺ်ႇၸမႁႃႇပရိၸ်ႉသၵေ လေႃးၵတၸရိယံ ၺႃႇတတၸရိယံ ပုတ်ႉထတၸရိယံတိ တေႇသေႃး ၸရိယႃႇယော ပၸ်ႉၸိမၽဝေ ၵပဝေႃးၵၼ်ႇတိ ၸႃႇတိင်ႇ ဢၽိၼိၵ်ႉၵမၼံ ပတႃႇၼၸရိယံ ပေႃးထိပရင်ႇၵေ မႁႃႇလဝိၸယံ သပ်ႉပိၺ်ႇၺုတိၺႃႇၼပတိဝေႇတံ ထမ်ႇမၸၵ်ႉၵပဝတ်ႉတၼ ၼဝ လေႃးၵုတ်ႉတရထမ်ႇမေႇတိ သပ်ႉပေႇ ပိ မေႇ ပုတ်ႉထၵုၼေႇ ဢဝိၸိတွႃႇ ဝေႇသလိယႃႇတိသု ပၵရၼ်ႇတရေႇသု တိယမရတိင်ႇ ပရိတင်ႇ ၵရောၼ်ႇတေႃး ဢယသ်မႃႇ ဢႃႇၼၼ်ႇတထေႇရေႃး ဝိယ ၵရုၺ်ႇၺ ၸိတ်ႉတင်ႇ ဢုပတပ်ႉပေတွႃႇ ၵေႃးတိသတသႁသ်သေႇသု ၸၵ်ႉၵဝႃႇတေႇသု တေႇဝတႃႇ ယသ်ႉသၼင်ႇ ပတိၵ်ႉၶၼၼ်ႇတိ ယၼ်ႇၸ ဝေႇသလိယႃႇပုရေႇ လေႃးၵႃႇ မၼုသ်သႃႇ တုပ်ႉၽိၵ်ႉၶ သမ်ႇပုတ်ႉထင်ႇ တိဝိထမ်ႇၽယင်ႇ ၶိပ်ႉပမၼ်ႇတရထႃႇပေႇသိ ပရိတင်ႇ တမ်ႇ ပၼႃႇမႁေႇ။ ယႃႇၼိထ ၽူႇတႃႇၼိ သမႃႇၵတႃႇၼိ ၽုမ်ႇမႃႇၼိ ဝႃႇ ယႃႇၼိဝႃႇ ဢၼ်ႇတရိၵ်ႉၶေႇ သပ်ႉပေႇဝ ၽူႇတႃႇ သုမၼႃႇ ၽဝၼ်ႇတု ဢတေႃးပိ သၵေႇၸ သုၼၼ်ႇတု ၽႃႇသိတမ်ႇ။ တသ်မႃႇ ႁိ ၽူႇတႃႇၼိ သမေႇတ သပ်ႉပေႇ မဵတ်ႉတင်ႇ ၵရောထ မၼုသ်သိယႃႇ ပၸႃႇယ တိဝသႃႇ ရတ်ႉတေႃးၸ ႁရၼ်ႇတိ ယေႇ ပလိင်ႇ။ တသ်မႃႇ ႁိ ၼေႇ ရၵ်ႉၶတ ဢပ်ႉပမတ်ႉတႃႇ ယင်ႇၵိၼ်ႇၸိ ဝိတင်ႇ ဢိထ ဝႃႇ ႁုလင်ႇ ဝႃႇ သၵ်ႉၵေႇသု ဝႃႇ ယင်ႇ ရတၼင်ႇ ပၼီႇတင်ႇ ၼ ၼေႃး သမင်ႇ ဢတ်ႉတိ တထာၵတေႇၼ ဢိတမ်ႇပိ ပုတ်ႉထေ ရတၼင်ႇ ပၼီႇတင်ႇ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ၶယင်ႇ ဝိရႃႇၵင်ႇ ဢမတင်ႇ ပၼီႇတင်ႇ ယတ်ႉတသၵ်ႉၵႃႇ သၵ်ႉၵျမုၼိ သမႃႇႁိတေႃး ၼ တေႇၼ ထမ်ႇမေႇၼ သမတ္တိ ၵိၼ်ႇၸိ ဢိတမ်ႇပိ ထမ်ႇမေႇ ရတၼင်ႇ ပၼီႇတင်ႇ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယံ ပုတ်ႉထသေႇတေႃး ပရိဝေႃးၼယေႇ သုၸိင်ႇ သမႃႇထိမႃႇၼၼ်ႇတရိၵိၺ်ႇၺမႃႇႁု သမႃႇထိၼႃႇ တေႇၼ သမ္မေႃး ၼ ဝိဇ္ဇတိ ဢိတမ်ႇပိ ထမ်ႇမေႇ ရတၼင်ႇ ပၼီႇတင်ႇ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ Ye puggalā aṭṭha sataṃ pasatthā, cattāri etāni yugāni honti, te dakkhiṇeyyā sugatassa sāvakā, etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Ye suppayuttā manasā daḷhena, nikkāmino gotamasāsanamhi, te pattipattā amataṃ vigayha, laddhā mudhā nibbutiṃ bhuñjamānā, idampi saṅghe ratanaṃ paṇītaṃ, etena saccena suvatthi hotu. Yathindakhīlo pathavissito siyā, catubbhi vātebhi asampakampiyo, tathūpamaṃ sappurisaṃ vadāmi, yo ariyasaccāni avecca passati, idampi saṅghe ratanaṃ paṇītaṃ, etena saccena suvatthi hotu. Ye ariyasaccāni vibhāvayanti, gambhīrapaññena sudesitāni, kiñcāpi te honti bhusaṃ pamattā, na te bhavaṃ aṭṭhamamādiyanti, idampi saṅghe ratanaṃ paṇītaṃ, etena saccena suvatthi hotu. Sahāvassa dassanasampadāya, tayassu dhammā jahitā bhavanti, sakkāyadiṭṭhi vicikicchitañca, sīlabbataṃ vāpi yadatthi kiñci, catūhapāyehi ca vippamutto, chaccābhiṭhānāni abhabba kātuṃ, idampi saṅghe ratanaṃ paṇītaṃ, etena saccena suvatthi hotu. Kiñcāpi so kammaṃ karoti pāpakaṃ, kāyena vācā uda cetasā vā, abhabba so tassa paṭicchadāya, abhabbatā diṭṭhapadassa vuttā, idampi saṅghe ratanaṃ paṇītaṃ, etena saccena suvatthi hotu. Vanappagumbe yathā phussitagge, gimhānamāse paṭhamasmiṃ gimhe, tathūpamaṃ dhammavaraṃ adesayi, nibbānagāmiṃ paramaṃ hitāya, idampi buddhe ratanaṃ paṇītaṃ, etena saccena suvatthi hotu. Varo varaññū varado varāharo, anuttaro dhammavaraṃ adesayi, idampi buddhe ratanaṃ paṇītaṃ, etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ, virattacittāyatike bhavasmiṃ, te khīṇabījā aviruḷhichandā, nibbanti dhīrā yathāyaṃ padīpo, idampi saṅghe ratanaṃ paṇītaṃ, etena saccena suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, buddhaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, dhammaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, saṅghaṃ namassāma suvatthi hotu. Ratanasuttaṃ niṭṭhitaṃ. Sādhu, sādhu, sādhu. သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ သႃႇထုၸွမ်း ၶူးၸဝ်ႈၶူးပႃးၶႃႈ။ ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်းၵေႃႈ ႁႂ်ႈၶိုၼ်ႈယႂ်ႇ တူဝ်ႈတွၼ်း ပုၼ်ႈၽွၼ်း ၵုင်ႇၵုၼ်းမုၼ်ငဝ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႆႈၽိတ်ႈပၢင်း ပူႇၸေႃႇမႃး ၵူဝ်းၵႂၢႆႇတႆႈ လႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းထိုင်ၺႃး လိူၼ် 8 မႂ်ႇ ၶိုၼ်ႈ လိူၼ် 8 မႂ်ႇ တုတိယ လိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်းဝၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2569 ဝႃႇ 69 ဝႃႇၼႆႉၶႃႈ။ သၼ်ႇတႃႇၵၢင်ၸႂ် ပၢတ်ႈထၼႃႇ တီႈလႆႈသူးတွင်းထိုင် တီႈလႆႈဢထိထၢၼ်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႆႈၵူဝ်းၵႂၢႆႇၽႆးၸပ်းတဵၼ်းတႆႈ လႆႈယဝ်ႉႁႂ်ႈလႆႈထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႇ မိူင်းထႃး ပၢင်ၵမ်ႇၵေႃႇ မႃးပူႇၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇၼေႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶိုင်ပွင်ပၼ်ယဝ်ႉၶႃႈ။ ဢလူဝ်း ၵျွင်းပဵင်းလူင်ၼႆႉ ၼမ်ၼႃႇၼေႃႈ ၵူၼ်းၼွၼ်းၵၢၼ်ၼွၼ်းၵျွင်း သႃႇထု ဢၼုမေႃးတၼႃႇၸွမ်းၶႃႈ။ ယဝ်ႉ ပီႈၼွင်ႉတၢင်းမိူင်းဢၼ်ၼႆႉၶႃႈ မူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆးမႁႃႇထၢတ်ႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ။ ၵၼ်တေႃႇတေႃႇၶႃႈ ၸိူဝ်းၸႃႉၵႂၢမ်းတၼ်းၶိုတ်းပိူၼ်ႈၼေႃႈ။ ၵူၺ်းၼႃႇ မိူဝ်ႈၽုၵ်ႈၵႂႃႇပုၵ်ႈၸေႃႇလႅဝ်ၶႃႈ တပႄးတပၢၼ်း ၶုပ်ႉၵၢၼ်ႉဝၢၼ်ႈဝႆႉ ၽိတ်ႈပၢင်ႇမိူဝ်းဝႆႉပၼ်ယဝ်ႉ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႈသၼ်ၵွင် ပီႈၼွင်ႉတၢင်းမႄႈၸၼ် ဝၢၼ်ႈလူင်ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း လဵင်ႉၸဝ်ႈတီႈၸဝ်ႈတၢင်း ၵျႃႇသပတေး ဝၼ်းၽတ်း တီႈ 30 8 တုတိယ လွင်ႈ 1 ၶမ်ႈ၊ သွၵ်ႈၵျႃႇ ဝၼ်းသုၵ်း တီႈ 31 8 တုတိယ လွင်ႈ 2 ၶမ်ႈ တၼင်း ၵၼ်တေႃႇတေႃႇ ၸၼေႇ ဝၼ်းသဝ် တီႈ 1 8 တုတိယ လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ၸႃႉၸိူဝ်းၼႆႉ လဵင်ႉၸဝ်ႈတီႈၸဝ်ႈတၢင်းလႆႈ။ ၵၢၼ်ၶၢႆႉတီႈယူႇတီႈၵိၼ်ၵေႃႈ မီးလိူၼ် 8 တုတိယ မႃး လွင်ႈ 1 ၶမ်ႈလႄႈ 3 ၶမ်ႈၶႃႈ ဝၼ်းတီႈ 30 လႄႈ ဝၼ်းတီႈ 1 ၸိူဝ်းၸႃႉတေၶၢႆႉတီႈယူႇတီႈၵိၼ် လႆႈလီယူႇၶႃႈ။ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈ။ ၼင်ႇႁိုဝ်ႁဝ်းၶႃႈ တေၵႂႃႇယူႇၸွမ်းၵၼ်ၵေႃႈ ၵူၼ်းလႄႈၽီ ၽီလႄႈၵူၼ်း ဝေႇၼေႇယသတ်ႉတဝႃႇ ယူႇၵႂႃႇၵိၼ်ၵႂႃႇၸွမ်းၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ် တေပဵၼ်ပုၼ်ႈၽွၼ်းလီၶႃႈ။ ၵၢၼ်လဵင်ႉၸဝ်ႈတီႈၸဝ်ႈတၢင်းၼၼ်ႉ ပေႃးထိုင်ၽွင်းယၢမ်းၼႂ်းဝႃႇ ၶိူဝ်းတႆးႁဝ်း ပိူၼ်ႈလဵင်ႉၵၼ်လဵင်ႉၶွင်လိပ်းၶွင်ၶဵဝ်ၼေႃႈ။ ပိူၼ်ႈတေလဵင်ႉၵၼ်ၵေႃႈ ၶဝ်ႈမုၼ်းဝႃႈ မၢၵ်ႇမႆႉၼမ်ႉၼူမ်းဝႃႈ ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပၵေႃးလမ် ပၵေႃးတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ပုၵ်ႈၸေႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃ ႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တႄႉ ယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆႉၼၼ်ႉၶႃႈ။ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႉ ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉၵေႃႈ တႆႈဢဝ်ၸုၵ်ႈဢဝ်လၢပ်ႈၵေႃႈလႆႈလီၶႃႈ။ ၸိူဝ်းၸႃႉပထၼႃႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸုၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီးၵၼ်ၵေႃႈ ၵူဝ်းၵႆႇၽႆးၸပ်းတဵၼ်းတႆႈ ၵျႃႇသပတေး ဝၼ်းၽတ်း တီႈ 30 လိူၼ် 8 တုတိယ လွင်ႈ 1 ၶမ်ႈ၊ သွၵ်ႈၵျႃႇ ဝၼ်းသုၵ်း တီႈ 31 8 တုတိယ လွင်ႈ 2 ၶမ်ႈ၊ ၸၼေႇ ဝၼ်းသဝ် တီႈ 1 8 တုတိယ လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈၼႆႉတႄႉ ပေႃးလူင်းၵျွင်းဢဝ်ၵေႃႈ တေမိူဝ်းပုၵ်ႈၸေႃႇဝႆႉဢဝ် ပေႃးၸေးလေး တေတႆႈဢဝ်ၸုၵ်ႈဢဝ်လၢပ်ႈ ၸႃႉၸိူဝ်းၼႆႉၶႃႈၼေႃႈ။ တေလႆႈဢုပ်ႇဢူဝ်းၵၼ်မႃး ၶျႃႉပၵ်းပိူင်ၵၼ်ဝႆႉယဝ်ႉ။ မိူဝ်ႈၽုၵ်ႈၼႆႉ ၵႂႃႇလႆႈၶႃႈ တီႈၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 30 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 တုတိယ လွင်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ၽူဝ်မေးတေမီး ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵိုၼ်းၵႂႃႇၼႃႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ထႅင်ႈဝၼ်းၼိုင်ႈၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉဢေႃႈ။ ၸိူဝ်းၸႃႉၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶဝ် ပဵၼ်ၸေႇတီႇထၢတ်ႈမျၢတ်ႈ ၸေႇတီႇၵွင်မူး ၶျဝေႇတၵွင် ဝဵင်းယၢင်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ ၸိူဝ်းၸႃႉၵိူတ်ႇပီမႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ်ပႅတ်ႇ ဢမ်ႇဝႃႈ ႁူၺ်ႇလဵဝ်သွင် ႁူၺ်ႇပထမ တုတိယ ၼႆၵေႃႈ တၵ်းတေလႆႈပဵၼ်လိူၼ်မႃႉၶၢမ်ႇ ၵူၼ်းဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄး တေၸႃႉႁဵတ်းႁႅင်း ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇလိူၼ်လႂ်ၵေႃႈ ယဝ်ႉၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထုၼ်းထႅင်ႈဝၼ်းၼိုင်ႈၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး။ ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၶဝ်ႈ။ ဢမ်ႇလီတေၸႃႉဝၢၼ်ႇၵႃႈၵိၼ် ၶဝ်ႈမႂ်ႇဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ ၽီၵိၼ်မႃဢေႃႈ။ ဢမ်ႇလီတေၸႃႉသိုဝ်ႉမႃမႃလဵင်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသလေႃးၵ ဝႃႇၸႃႇဢမ်ႇမီးၼမ်ႉၵႂၢမ်းသဵတ်ႈၸႃႇ ဢမ်ႇလီပၼ်ၶတိသဵတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇၶိၼ်းၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၵ်ႇတႃႇပႆတၢင်းၵႆၵေႃႈလႆႈလီၶႃႈ။ ၵွပ်ႈပိူဝ်ႈတၢင်းႁိူင်း ပိုင်ႈသႂ်ႇၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈသီႇ သီႇၼႃႈမိူင်း ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းလႄႈ ပၢႆဢမ်ႇပေႃး။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၶႃႈ။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တၢင်းသီႇသူပ်းပႃး မၼ်းတေပဵၼ်ပုၼ်ႈၽွၼ်းလီတင်းသွင်ၽၢႆႇ။ ယုၵ်ႉၸိုဝ်ႈဝႃႈ သိၵ်ႈထိ ယုၵ်ႉယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်ၵုၼ်ႇမႂ်ႇၵေႃႈလႆႈလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ ၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႇ ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸွတ်ႇတီႈဝဵင်းလၢင်းၶိူဝ်း တီႈသႅင်ႈၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႈၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸွတ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႈႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း ဝဵင်းလၢင်းၶိူဝ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး မိူဝ်းထိုင်ယဝ်ႉ ပီႈၼွင်ႉႁဝ်းၶႃႈ ႁူမ်ႈလူၺ်ႈမၢၵ်ႇၼပ်ႉ 16 ၸၢတ်ႈလွတ်ႈၼေႃႈ။ တီႈသႅင်ႈၼၢင်းၼၢင်းလၢင်းၶိူဝ်းၶႃႈ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉသၵ်းၸေးၼၼ်ႉၶႃႈ။ ယူႇၽၢႆႇၶႂႃမိုဝ်း ပုၵ်ႈၸွတ်ႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လႆႈတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပွတ်ႇၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီးမဝ်ႇၵႃႈ တၢင်းၵဵဝ်ႇၸႃး တီႈပီႈၼွင်ႉဢမျႃး လႆႈၽိတ်ႈပၢင်း ပုၵ်ႈၸွတ်ႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ လႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းထိုင်ၺႃး ပွၵ်ႈတၢဝ်ႁူး ဝၼ်းပုတ်ႉ ထီႉ 29 ၼႂ်းလိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ၵွပ်ႈပိူဝ်ႈဝႃႈ ပီႈၼွင်ႉတႆး ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်း ဝၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2569 ဝႃႇၼႆႉၼႆလႄႈ သၼ်ႇတၵၢင်ၸႂ် တီႈႁဝ်းၶႃႈ လႆႈၽိတ်ႈပၢင်း ပုၵ်ႈၸွတ်ႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူႈၵႆႇတႆႈ ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး၊ ၶႂ်ႈလႆႈလွင်ႈတၢင်းႁၵ်ႉတၢင်းပႅင်း ႁူပ်ႉထူပ်းၺႃး ၽူဝ်တီႈလီ မေးတီႈလီ ၼႃႈႁိူၼ်းတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီ ၸူႉႁၵ်ႉတီႈလီလီ ပရၢတ်ႉထၼႃႇၼင်ႇႁိုဝ် တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၶႅၼ်းတေႃႈၸွႆႈႁႂ်ႈပီႈၼွင်ႉတႆး လႆႈႁူပ်ႉထူပ်းထိုင်ၺႃး သၼ်ႇတၵၢင်ၸႂ် ဢလူဝ်ႇပရၢတ်ႉထၼႃႇၶွင်ၽႂ်မၼ်းသေလႄႈ တႃႇၼတၢင်းလီ တီႈလႆႈႁဵတ်းဢၢင်ႈသၢင်ႈပွင်ဝႆႉထႃႈ တႃႇၼ သီႇလ ၽႃႇဝၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵုသူဝ်ႇၽွၼ်းလီ တီႈလႆႈႁဵတ်းဢၢင်ႈသၢင်ႈပွင်ဝၼ်းမိူဝ်ႈၼႆႉ ႁႂ်ႈလႆႈမႃးမျႃႉမႃးထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ လီသေဢွၼ်တွၼ်းသေၵဝ်ႇ ပႆယူႇၼႂ်းသဵၼ်ႈတၢင်းမႁႃႇမဵတ်ႉတႃႇယႂ်ႇလူင်ၼႆႉၵေႃႈ ၶႅၼ်းတေႃႈလႆႈပဵၼ် ၶိင်ႇသထေးၼၢႆးသထေး တင်းၽူဝ်တင်းမေး မီးဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒါ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒါ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသံဃာနုဘာဝေန သဒါ သုခီ ဘဝန္တု တေ။